သႃႇသၼႃႇၵမ်ႈၼမ် ဢိင်ၼိူဝ်တၢင်းယုမ်ႇလိပ်းယုမ်ႇလႅင်း ၼႂ်းၸဝ်ႈပုတ်ႉထတႄႉၵေႃႈ သပ်းလႅင်းဝႃႈ ႁူႉႁၼ်ပွင်ႇလႅင်းၸႂ်ၼႆသေ ဢမ်ႇၸႂ်ႈဝႃႈယုမ်ႇယမ် ဢမ်ႇၼၼ် တေလႆႈယုမ်ႇ။ ၼႂ်းၸဝ်ႈပုတ်ႉထ ယင်းမီးၶေႃႈသတ်ႉထႃႇ ဢၼ်ပိၼ်ႇဝႆႉဝႃႈ ယုမ်ႇယမ်ၼႆ။ ၵူၺ်းဝႃႈ ယုမ်ႇဢၼ်ၼႆႉ မၼ်းဢမ်ႇမိူၼ်ၸိူင်ႉၼင်ႇဝႃႈမႃး၊ မၼ်းပဵၼ်တၢင်းႁၢၼ်ႉၸႂ် ဢၼ်ဢိင်ၼိူဝ်တၢင်းမၼ်ႈၸႂ်။ ၼႂ်းၸၢဝ်းၶိူဝ်းၵိူဝ်းယမ် သႃႇသၼႃႇပုတ်ႉထ သတ်ႉထႃႇ ဢၼ်ဢွၼ်ၵၼ်ၸႂ်ႉယူႇၼႆႉ ႁဝ်းတေလႆႈယိၼ်းဝႃႈ မၼ်းၵေႃႈပႃးဝႆႉထၢတ်ႈယုမ်ႇယမ် ယိူင်းဝႃႈ ယုမ်ႇယမ်ၼိူဝ်ပုတ်ႉထ ထမ်ႇမ သင်ႇၶၼႆ။ ပေႃးဢဝ်ၸွမ်းၶေႃႈသပ်းလႅင်း ဢသင်ႇၶ ၽူႈမီးပၢႆးမွၼ်းလူင် ၼႂ်းမိူဝ်ႈႁူဝ် 104 ပီ သေဝႃႈတႄႉၸိုင် သတ်ႉထႃႇၼႆႉ မီးၶေႃႈပွင်ႇသၢမ်ဢၼ်။ ၼိုင်ႈ တၢင်းမၼ်ႈၸႂ်ၵုမ်ႇထူၼ်ႈ ဢၼ်မၼ်ႈၸႂ်လွင်ႈဝႃႈ ဢၼ်ၼၼ်ႉမီးတႄႉ။ သွင် ပီႇတိ ၸူမ်းၼိူဝ်ၼမ်ႉၵတ်ႉတၢင်းၶၼ်ဢၼ်လီ။ သၢမ် မီးၵၢင်ၸႂ်ၶႂ်ႈလႆႈၶိူင်ႈဢၼ်ၼၼ်ႉမႃး မီးၼႂ်းၸႂ်ၼၼ်ႉယဝ်ႉ။ ၸဝ်ႈၵဝ်ႇၶႂ်ႈႁဵတ်းၸိူင်ႉႁိုဝ်ဝႃႈ တၢင်းယုမ်ႇ ၾဵတ်ႉ ဢၼ်တၢင်ႇသႃႇသၼႃႇပွင်ႇၸႂ်ဝႆႉၼၼ်ႉ မၼ်းဢမ်ႇမႃးၵပ်းၵၢႆႇၵၼ်တင်းသႃႇသၼႃႇပုတ်ႉထ။ ၶေႃႈထၢမ်တၢင်းယုမ်ႇပေႃႇဢွၵ်ႇမႃး ၵွပ်ႈပိူဝ်ႈႁဝ်းဢမ်ႇႁၼ်ၵူၺ်း။ ၵမ်းမိူဝ်ႈၸဝ်ႈၵဝ်ႇလႆႈႁၼ်ၼၼ်ႉ ၶေႃႈထၢမ်ဢၼ်ဝႃႈ ၸွင်ႇမႂ်းယုမ်ႇႁိုဝ်ၼႆၼၼ်ႉ ဢဝ်ႁၢႆလၢႆၵႂႃႇ။ မိူဝ်ႈဢၼ်ၵဝ်လၢတ်ႈၼႄၸဝ်ႈၵဝ်ႇဝႃႈ ၵဝ်မီးသႅင်ဝႆႉၼႂ်းၵမ်မိုဝ်းၵဝ်ဢိူဝ်ႈၼႆၼၼ်ႉ ၶေႃႈထၢမ်ဢၼ်ဝႃႈ ၸွင်ႇယုမ်ႇႁႃႉၼႆၼၼ်ႉ ၸင်ႇပေႃႇမႃး ၵွပ်ႈဝႃႈၸဝ်ႈၵဝ်ႇဢမ်ႇႁၼ်လႆႈၼၼ်ႉယဝ်ႉ။ မိူဝ်ႈဢၼ်ၵဝ်ဢႃႈၽႃႇမိုဝ်းၼႄၼၼ်ႉ ၸဝ်ႈၵဝ်ႇလႆႈႁၼ်သႅင်ၼၼ်ႉသေ ၶေႃႈထၢမ်ဢၼ်ဝႃႈ ၸွင်ႇမႂ်းယုမ်ႇႁႃႉၼႆၼၼ်ႉ ဢမ်ႇပေႃႇမႃးလႆႈ။ ၵွပ်ႈၼၼ် ပပ်ႉထမ်းမိူဝ်ႈၵဝ်ႇၵွၼ်ႇ ၵမ်ႈၼမ်ၼမ် ၸႅင်ႈလႅင်းၼႄဝႆႉဝႃႈ သတ်ႉထႃႇၼႆႉ မၼ်းမိူၼ်ၼင်ႇၸိူင်ႉၼင်ႇ ႁူႉပွင်ႇၸႂ် ၸိူင်ႉၼင်ႇၵေႃႉၼိုင်ႈႁၼ်သႅင်ၼႆၼၼ်ႉယဝ်ႉ။ တပႄးပုတ်ႉထၸဝ်ႈ ဢၼ်မီးၸိုဝ်ႈဝႃႈ မုသီႇလ လၢတ်ႈၼႄၸဝ်ႈတူၼ်ၼိုင်ႈဝႃႈ တႆးၵေႃႉသဝိတ်ႉထႁူၺ်း ဢၼ်ၵဝ်လႆႈႁူႉလႆႈႁၼ် ဢၼ်ဝႃႈ ၽဝသုတ်းသဵင်ႈၼင်ႇၼႆၼႆႉ ဝႃႈမၼ်းပဵၼ်ၼိပ်ႉပၢၼ်ႇၼႆၼႆႉ ဢမ်ႇၸႂ်ႈလူၺ်ႈဝႃႈ လႆႈမႃးၵွပ်ႈႁၵ်ႉယုမ်ႇယမ် တိတ်းၼွင်ႁွႆႈ လႆႈယိၼ်းၵႂၢမ်းသိုပ်ႇၵႂၢမ်း ၸွမ်းၽိင်ႈၸွမ်းထုင်း ဝူၼ်ႉဝႃႈမၼ်းထုၵ်ႇလွင်ႈ ႁူမ်ၸူမ်းထုၵ်ႇမႅၼ်ႈၸႂ်ၼႆ။ ပုတ်ႉထၸဝ်ႈၵေႃႈသမ်ႉဝႃႈ ၸဝ်ႈရႁၢၼ်းၶဝ်ဢိူၺ်း ပုၼ်ႈတႃႇၵေႃႉဢၼ်တေယႃႉၽဵဝ်ႈပႅတ်ႈၵိလေႇသႃႇ တၢင်းဢၼ်လမ်သဝ်းလူင်ၼႆႉ ၵဝ်ဝႃႈမၼ်းႁူႉ မၼ်းႁၼ်ၼိပ်ႉပၢၼ်ႇၼႆသေ ဢမ်ႇၸႂ်ႈယိူင်းၸူးတီႈၵေႃႉဢၼ်ဢမ်ႇႁူႉဢမ်ႇႁၼ်။ မၼ်းပဵၼ်ၶေႃႈဢၼ်သွၵ်ႈႁႃတၢင်းႁူႉလႄႈတၢင်းႁၼ်သေ ဢမ်ႇၸႂ်ႈမွင်းႁႃတၢင်းယုမ်ႇ။ ၶေႃႈထမ်းပုတ်ႉထၸဝ်ႈၼႆႉ ၵိုင်ႇပေႃးလႆႈဝႃႈ ဢေႇႁိပသ်သိၵေႃး ဢေႇႁိပသ်သိၵ မႃးလူတူၺ်းလႄႈ မႃးၽိုၵ်းၵမ်တူၺ်းလႄႈ ၽိတ်ႈႁွင်ႉဝႃႈၼႆယဝ်ႉ။ ဢမ်ႇၸႂ်ႈဝႃႈဢွၼ်ၵၼ်မႃးယုမ်ႇလႄႈၼႆ။ ၸဝ်ႈၽူႈႁူႉပွင်ႇၸႂ်ၼႂ်းထမ်းသတ်ႉၸႃႇ သပ်းလႅင်းဝႆႉၼႂ်းပပ်ႉထမ်းၵူႈဢၼ်ၼၼ်ႉ မၼ်းၸီႉၸူးဝႃႈ ပေႃးႁူႉပွင်ႇၸႂ်ထမ်းယဝ်ႉ ဝူၼ်ႉၽွၵ်ႈႁၼ်ထိုင်ထမ်းသတ်ႉၸႃႇယဝ်ႉ ၶၢမ်ႈပူၼ်ႉသေတၢင်းယုမ်ႇၵႂၢင်ယဝ်ႉ ဢမ်ႇမီးတၢင်းသၼ်ႇၵိူင်းဝႆသင်ယဝ်ႉ။ ၵွပ်ႈၼၼ်လႄႈ မၼ်းဢဝ်တၢင်းၺၢၼ်ႇမၢၼ်ႇမႅၼ်ႈၼႆႉသေ ႁူႉပွင်ႇႁၼ် ပဵင်းၼင်ႇမၼ်းပဵၼ်မၼ်းမီးတႄႉ ယထႃႇၽူႇတင်ႇၼႆ။ ၵပ်းၵၢႆႇလူၺ်ႈၶေႃႈဢၼ်ယိူင်းၸူး သပ်ႉပၺ်ႇၺုတၺၢၼ်ႇမၼ်းၸဝ်ႈၼႆႉသေ ပုတ်ႉထၸဝ်ႈဝႃႈ မၢၵ်ႇတႃပေႃးပေႃႇပဵၼ်မႃးယဝ်ႉ ၺၢၼ်ႇပေႃးပေႃႇပဵၼ်မႃးယဝ်ႉ ပၺ်ႇၺႃႇပေႃးပေႃႇပဵၼ်မႃးယဝ်ႉယဝ်ႉ တၢင်းႁူႉပေႃးပေႃႇပဵၼ်မႃးယဝ်ႉ သၢႆလႅင်းပေႃးပေႃႇပဵၼ်မႃးယဝ်ႉၼႆ ၵူၺ်းပဵၼ်ဢၼ်ဢဝ်ၺၢၼ်ႇတၢင်းတူဝ်ထူပ်းထူဝ်ႁၼ်ဢဝ်ၵူၺ်း မၼ်းဢမ်ႇၸႂ်ႈဝႃႈယုမ်ႇဢဝ်ၵွပ်ႈတၢင်းယုမ်ႇလိပ်းယုမ်ႇလႅင်။ ဢၼ်ၼႆႉမၼ်းယိုင်ႈၶႅၼ်းထုၵ်ႇမႅၼ်ႈၸႂ်ၵူၼ်းမိူင်းမႃး ၺႃးမႅၼ်ႈမိူဝ်ႈၵူၼ်းၵိူင်းပုၼ်ႇၼႃးၶဝ် တိုၵ်းသူၼ်းႁႂ်ႈယုမ်ႇဢဝ်ၵူၺ်း ႁပ်ႉဢဝ်ၽိင်ႈထုင်းၶဝ် ဢမ်ႇၼၢတ်ႈၶဝ် ဝႃႈပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼႆသေ သမ်ႉဢမ်ႇလႆႈမီးသုၼ်ႇတွင်ႈထၢမ်သင်ၼၼ်ႉယဝ်ႉ။ မီးပုၼ်ႇၼႃးၸုမ်းၼိုင်ႈ ၽူႈၵတ်ႉၶႅၼ်ႇၸိုဝ်ႈသဵင်ယႂ်ႇၶဝ် ဢွၼ်ၵၼ်မႃးၸူးပုတ်ႉထၸဝ်ႈသေ တွင်ႈထၢမ်ၵုမ်ၵၼ်တင်းမၼ်းၸဝ်ႈၸူဝ်ႈၼိုင်ႈ။ ၵေႃႉၼိုင်ႈၼႂ်းၸုမ်းၶဝ် ဢၼ်ၸိုဝ်ႈဝႃႈ ၵႃႇပတိၵ ဢႃႇယုလႆႈ 16 ၶူပ်ႇ ဢၼ်မီးၺၢၼ်ႇၶႅၼ်ႇလိူဝ်ပိူၼ်ႈၼၼ်ႉ တွင်ႈထၢမ်ပုတ်ႉထၸဝ်ႈဝႃႈ ၸဝ်ႈၵေႃးတမဢေႃႈ၊ ၼႂ်းပုၼ်ႇၼႃးႁဝ်း ယင်းမီးပပ်ႉထမ်းမျၢတ်ႈၵဝ်ႇၵႄႇ ဢၼ်ဢူမ်ဢၢၼ်ႇသိုပ်ႇလၢမ်းတၢမ်းၵၼ်မႃး ငိူၼ်ႈဢမ်ႇႁၢႆသၢႆဢမ်ႇၶၢတ်ႇၼၼ်ႉၼႆယူႇဢေႃႈ။ ၵပ်းၵၢႆႇလူၺ်ႈၸိူဝ်းၼႆႉသေ ပုၼ်ႇၼႃးႁဝ်းၶဝ် ဢွၼ်ၵၼ်တႅပ်းတတ်းမၵ်းမၼ်ႈဝႃႈ ဢၼ်ၼႆႉၵူၺ်းပဵၼ်ဢၼ်ၸိုဝ်ႈၸႂ်ႈ လိူဝ်သေတၢင်ႇဢၼ်ၼၼ်ႉပဵၼ်ဢၼ်ၽိတ်းၵူၺ်း။ ၵမ်းၼႆႉ ၸဝ်ႈၵေႃးတမႁဝ်း သမ်ႉၶႂ်ႈဝူၼ်ႉၸိူင်ႉႁိုဝ်လႃႇၼႆ။ ပုတ်ႉထၸဝ်ႈၸွပ်ႇထၢမ်ဝႃႈ ၼႂ်းၵႃႈပုၼ်ႇၼႃးသူ ၸွင်ႇမီးၵေႃႉဢၼ်တႃႉၶဵင်ႇယိုၼ်ယၼ်လႆႈဝႃႈ ၵဝ်ၵမ်းလဵဝ်ယဝ်ႉ ဢၼ်လႆႈႁူႉႁၼ် ဢၼ်ဝႃႈဢၼ်ၼႆႉၵူၺ်းပဵၼ်ဢၼ်ၸိုဝ်ႈၸႂ်ႈ တၢင်ႇဢၼ်သမ်ႉပဵၼ်ဢၼ်ၽိတ်းမူတ်းၼႆ။ ၸၢႆးပုၼ်ႇၼႃးၼုမ်ႇလၢတ်ႈသိုဝ်ႈသိုဝ်ႈဝႃႈ ဢမ်ႇမီးၶႃႈၼႆ။ ပေႃးၼၼ် ၸွင်ႇယင်းမီးၶူးဝႃးသေၵေႃႉၵေႃႉ ဢမ်ႇၼၼ် သြႃႇသိုပ်ႇသြႃႇသိုပ်ႇ ၼႂ်းပုၼ်ႇၼႃးသူ တေႃႇထိုင်ၸဵတ်းၵၢပ်ႈၸဵတ်းပၢၼ် ဢမ်ႇၼၼ် ၽူႈတႅမ်ႈပပ်ႉထမ်းၵမ်းဢွၼ်တၢင်းပိူၼ်ႈၼၼ်ႉ ၸွင်ႇမၼ်းယိုၼ်ယၼ်ဝႃႈ မၼ်းႁူႉမၼ်းႁၼ်ဝႃႈ ဢၼ်ၼႆႉၵူၺ်း ၸင်ႇပဵၼ်ဢၼ်ၸိုဝ်ႈၸႂ်ႈ တၢင်ႇဢၼ်တႄႉၵေႃႈ ပဵၼ်ဢၼ်ၽိတ်းမူတ်းၼႆႁႃႉ။ ဢမ်ႇမီးၶႃႈၸဝ်ႈ။ ပေႃးၼႆ ဢၼ်ၼႆႉမၼ်းမိူၼ်ၼင်ႇတႅဝ်းၵူၼ်းတႃမွတ်ႇၶဝ် ဢၼ်ၵဝ်ၵမ်မႂ်း မႂ်းၵမ်ၵဝ်ယဝ်ႉဢိူဝ်ႈ။ ၵေႃႉဢွၼ်တၢင်းၼႆၵေႃႈဢမ်ႇႁၼ် ၵေႃႉၵၢင်ၵေႃႈဢမ်ႇႁၼ် ၵေႃႉလိုၼ်းသုတ်းၵေႃႈဢမ်ႇႁၼ်။ ၵွပ်ႈၼႆလႄႈ ပေႃးဢဝ်ၵဝ်ဝႃႈတႄႉၵေႃႈ ဢၼ်ပုၼ်ႇၼႃးသူၶဝ်ထိုဝ်ဝႆႉၼင်ႇၼႆၼႆႉ မၼ်းမိူၼ်ၵၼ်တင်းတႅဝ်းၵူၼ်းတႃမွတ်ႇၶဝ်ယဝ်ႉ။ ၵမ်းၼၼ်ႉ ပုတ်ႉထၸဝ်ႈ ပၼ်တၢင်းၶႆႈၸႂ် လမ်ႇလွင်ႈၼႃႇၼၼ်ႉ ႁႂ်ႈပုၼ်ႇၼႃးၶဝ်ၸုမ်းၼၼ်ႉဝႃႈ ဢၼ်ၼႆႉ ပုၼ်ႇၼႃးၽူႈမီးပၺ်ႇၺႃႇၵေႃႉၼိုင်ႈ မၼ်းဢမ်ႇထုၵ်ႇလီၵမ်ၵိုမ်းဝႆႉဝႃႈ ဢၼ်ၼႆႉၵူၺ်းပဵၼ်ဢၼ်ၸိုဝ်ႈၸႂ်ႈ တၢင်ႇဢၼ်သမ်ႉပဵၼ်ဢၼ်ၽိတ်းမူတ်းၼႆ။ ၵပ်းၵၢႆႇလူၺ်ႈၶေႃႈၼႆႉသေ တေႁဵတ်းႁိုဝ်ပႂ်ႉပႃးထိင်းသိမ်းထမ်းၸိုဝ်ႈၸႂ်ႈ ဢၼ်ၸၢႆးပုၼ်ႇၼႃးၼုမ်ႇထၢမ်မႃးၼၼ်ႉသေ ပုတ်ႉထၸဝ်ႈလၢတ်ႈဝႃႈ ၵူၼ်းၵေႃႉၼိုင်ႈ မၼ်းမီးတၢင်းယုမ်ႇဝႆႉဝႃႈ ဢၼ်ၼႆႉယဝ်ႉ ပဵၼ်တၢင်းယုမ်ႇၵဝ်ၼႆသေ မၼ်းၵမ်ဝႆႉတၢင်းၸိုဝ်ႈၸႂ်ႈယဝ်ႉ။ ၵူၺ်းၵႃႈ ဢဝ်ၸွမ်းဢၼ်ၼၼ်ႉသေ မၼ်းဢမ်ႇၸၢင်ႈမၵ်းမၼ်ႈလႆႈဝႃႈ ဢၼ်ၼႆႉၵူၺ်းပဵၼ်ဢၼ်ၸိုဝ်ႈၸႂ်ႈ တၢင်ႇဢၼ်သမ်ႉပဵၼ်ဢၼ်ၽိတ်းမူတ်းၼႆ။ ထႅင်ႈဢၼ်ၼိုင်ႈ ၵေႃႉၼိုင်ႈ မၼ်းၸၢင်ႈယုမ်ႇယမ်ႁပ်ႉဢဝ် ဢၼ်မၼ်းၵျိူၵ်ႈၼၼ်ႉယူႇ၊ မၼ်းတေဝႃႈ ၵဝ်ယုမ်ႇဢၼ်ၼႆႉဢေႃႈၼႆ။ ႁဵတ်းၼၼ်သေ မၼ်းႁၵ်ႉသႃတၢင်းၸိုဝ်ႈၸႂ်ႈမၼ်း၊ ၵူၺ်းၵႃႈ ဢဝ်ၸွမ်းၼင်ႇတၢင်းယုမ်ႇၼၼ်ႉၼၼ်ႉသေ ဢမ်ႇထုၵ်ႇလီလႆႈဝႆႉဝႃႈ ဢၼ်မၼ်းယုမ်ႇၼႆႉၵူၺ်း ၸင်ႇပဵၼ်ဢၼ်ၸိုဝ်ႈၸႂ်ႈ၊ လိူဝ်ၼႆႉ တၢင်ႇဢၼ်ပဵၼ်ဢၼ်ၽိတ်းမူတ်းၼႆ။ ပုတ်ႉထၸဝ်ႈဝႃႈ ဢၼ်ထုၵ်ႇၸႂ်ဝႃႇတဝႆႉဢၼ်ၼိုင်ႈသေ သမ်ႉထၢင်ႇလဵၵ်ႉၼိူဝ်တၢင်းယုမ်ႇပိူၼ်ႈတၢင်ႇဢၼ် ဝႃႈမၼ်းယမ်ႉတႅမ်ႇၼႆၼႆႉ ၽူႈမီးပၺ်ႇၺႃႇၶဝ်ႁွင်ႉဝႃႈ တၢင်းၸပ်းပႅၼ်း ဢုပႃႇတၢၼ်ႇၼႆယဝ်ႉ။ မိူဝ်ႈယၢမ်းၼိုင်ႈ ပုတ်ႉထၸဝ်ႈ သပ်းလႅင်းၼႄထမ်း ပတိၸ်ႉၸသမုပ်ႉပႃႇတ ပတိၸ်ႉၸသမုပ်ႉပၢတ်ႈ ထမ်းလွင်ႈတၢင်းၽွၼ်းသိုပ်ႇၵၼ်ပဵၼ် ႁႂ်ႈၸဝ်ႈတပႄးမၼ်းၸဝ်ႈသေ ၶဝ်ဝႃႈ ၶဝ်ႁူႉႁၼ်ဢၼ်ၼႆႉ ၸႅင်ႈလႅင်းလီၼႃႇၼႆ။ ၵမ်းၼၼ်ႉ ပုတ်ႉထၸဝ်ႈဝႃႈ ၸဝ်ႈရႁၢၼ်းၶဝ်ဢိူၺ်း၊ တေႃးၵႃႈတၢင်းႁၼ် ဢၼ်ၸိုၼ်ႈၸၢင်ႇသႂ်လီ ၸိူင်ႉၼင်ႇၼႆၼႆႉ သင်သူတိတ်းႁွႆႈၸပ်းပႅၼ်းမၼ်းဝႆႉၼႆ ႁၵ်ႉသႃဝႆႉၼႆ မျၢတ်ႈသိမ်းပႅင်းဝႆႉၼႆ ၸပ်းပႅၼ်းဝႆႉၼႆၸိုင် သူတေဢမ်ႇၸၢင်ႈႁူႉပွင်ႇၸႂ်ထမ်းၸဝ်ႈ လွင်ႈဝႃႈမၼ်းမိူၼ်ၵၼ်တင်း ပေႇဢၼ်ပုၼ်ႈတႃႇတေၶၢမ်ႈပူၼ်ႉၼမ်ႉၵူၺ်းသေ သမ်ႉဢမ်ႇၸႂ်ႈဢၼ်တေလႆႈပႃးၵႂႃႇပႃးပႆသေလႄႈ မျၢၵ်ႈဝႆႉၼႆ။